မႂ်ႇသုင်ၶႃႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉႁဝ်းၶႃႈ ၽူႈပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈ ၽၢၼ်ႇတၢင်းၶျွင်ႈယူႇထုပ်ႉ ၵဵဝ်ႇၸႂ် ၵူႈၵေႃႉၵူႈၸဝ်ႈၸဝ်ႈၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မႃးထူပ်းၵၼ်ၸွမ်းၶႃႈႁဝ်း ၼႂ်းလၢႆးၵၢၼ် တၢင်းႁူႉတၢင်းႁၼ်ၼႆႉၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေဢဝ်လၢႆးႁဵတ်းၵၢၼ်တြႃးၼႆႉ မႃးၽၢၵ်ႇတွၼ်ႈပၼ်ထိုင် ပီႈၼွင်ႉႁဝ်းၶႃႈထႅင်ႈၼႆႉၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၽႂ်သေဢမ်ႇဝႃႈၶႃႈၼေႃႈ ပေႃးဝႃႈယၢမ်ႈၼင်ႈတြႃးတႄႉၵေႃႈ တေယၢမ်ႈၺႃးယၢမ်ႈပဵၼ်ယူႇၼႆႉၶႃႈၼေႃႈ။ ၶႃႈႁဝ်းၵေႃႈယၢမ်ႈပဵၼ်ယူႇၼႆႉၶႃႈၼေႃႈ။ ယဝ်ႉၵေႃႈ ၶႃႈႁဝ်းယၢမ်ႈပဵၼ်သေၵေႃႈ ၵမ်းၼၼ်ႉၵေႃႈ ၶႃႈႁဝ်းၵေႃႈ ၵႂႃႇထၢမ်တူၺ်း သြႃႇသမႃးၼႆႉၶႃႈၼေႃႈ။ ထၢမ်တူၺ်း ၸဝ်ႈၶူးသင်ႇၶႃႇၸဝ်ႈၶဝ် တီႈမၼ်းၼႄတြႃးပၼ်ၼၼ်ႉၼႆႉၶႃႈၼေႃႈ။ ၵေႃႈ ၸဝ်ႈသြႃႇၸဝ်ႈၶူးၶဝ်ၵေႃႈ တွပ်ႇၵႄႈပၼ် ပၼ်ႁႃဢၼ်ၼၼ်ႉဢၼ်ၼႆႉၼႆႉၶႃႈၼေႃႈ တီႈၶႃႈႁဝ်းယၢမ်ႈပဵၼ်ၼၼ်ႉၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶႃႈ တီႈၶဝ်ႈမႃးပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈႁဝ်း ပေႃးဝႃႈၼင်ႈတြႃးသေၵေႃႈ မိူဝ်ႈၼင်ႈတြႃးၼၼ်ႉ တီႈမၼ်းပဵၼ်ယူႇၼၼ်ႉၼႆႉ ပေႃးဝႃႈပီႈၼွင်ႉႁဝ်းၶႃႈ ထူပ်းၺႃးမႃးၼႆၵေႃႈ ၼင်ႇႁိုဝ်တေၵႄႈၶႆလႆႈ ၼၼ်ႉၼႆၵေႃႈ ပီႈၼွင်ႉႁဝ်းၶႃႈ တူၺ်းၶလိပ်ႉဝီႇတီႇဢူဝ်ႇၶႃႈႁဝ်းသေၵေႃႈ ႁဵတ်းၸွမ်းၵေႃႈလႆႈယူႇၼႆႉၶႃႈၼေႃႈ။ ဢၼ်တီႈၶႃႈႁဝ်းထူပ်းၺႃး မိူဝ်ႈၶႃႈႁဝ်းၼင်ႈတြႃးၼၼ်ႉၶႃႈၼေႃႈ မၼ်းၵေႃႈပဵၼ်ၸိူင်ႉၼႆၼႆႉၶႃႈၼေႃႈ။ မိူဝ်ႈၶႃႈႁဝ်းၼင်ႈတြႃးၼၼ်ႉ မၼ်းတေပဵၼ်ၸိူင်ႉၼႆၶႃႈၼႃႇ။ ဢွၼ်တၢင်းသုတ်း ပေႃးဝႃႈႁဝ်းၶႃႈမႃးၼင်ႈတြႃးၼႆၵေႃႈ ႁဝ်းၶႃႈတေတူၺ်းလူမ်းၶဝ်ႈလူမ်းဢွၵ်ႇၼၼ်ႉၶႃႈၼေႃႈ။ ပေႃးဝႃႈတူၺ်းလူမ်းၶဝ်ႈလူမ်းဢွၵ်ႇယဝ်ႉၼႆၵေႃႈ ႁိုင်မႃးၼႆ မၼ်းတေၵႆႉပဵၼ်ၸိူင်ႉၼႆၶႃႈၼေႃႈ။ ပီႈၼွင်ႉၶႃႈ တူၺ်းတူဝ်ယၢင်ႇၶႃႈၼေႃႈ။ တေၵူမ်ႈလူင်း ၵူမ်ႈလူင်း ၵူမ်ႈလူင်းၸိူင်ႉၼႆၶႃႈၼေႃႈ။ တေၵူမ်ႈလူင်း ၵူမ်ႈလူင်းၸိူင်ႉၼႆၶႃႈ။ ပေႃးဝႃႈႁဝ်းၶႃႈ ဢမ်ႇထိင်းဝႆႉမၼ်းၼႆ မၼ်းတေၵူမ်ႈထိုင်တီႈၶႃႁဝ်းၶႃႈၼင်ႈၼႆႉၼႆၶႃႈၼေႃႈ။ တီႈႁဝ်းၶႃႈၼင်ႈၶႆႇၵုတ်ႇဝႆႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ဝႃႈမိူဝ်ႈပွၵ်ႈၵေႃႈ တေၵႆႉၵိူင်းၵႂႃႇတၢင်းလင်ၼႆၶႃႈၼေႃႈ။ ၶႂ်ႈၵိူင်းၵႂႃႇတၢင်းလင် ႁဵတ်းၼႆတိၵ်းတိၵ်းၼႆၶႃႈၼေႃႈ။ တေပဵၼ်ၸိူင်ႉၼႆၶႃႈၼေႃႈ။ ဢၼ်ၼႆႉ ပေႃးဝႃႈၵူမ်ႈၵႂႃႇတၢင်းၼႃႈတႄႉၵေႃႈ တေဢမ်ႇပေႃးပဵၼ်သင်ၼႆၶႃႈၼေႃႈ။ ၵူၺ်းၵႃႈဝႃႈ ပေႃးဝႃႈၵိူင်းၵႂႃႇတၢင်းလင်ႁဵတ်းၼႆတႄႉ ၵမ်းၵေႃႈၵႆႉပိၼ်ႈတႃႁၢႆၼႆၶႃႈၼေႃႈ။ တေပဵၼ်ၸိူင်ႉၼၼ်ၼေႃႈ။ ဢၼ်ၼႆႉ ဢၼ်ၵိူင်းၵႂႃႇတၢင်းလင်ၸိူင်ႉၼႆတႄႉၵေႃႈ ၶႃႈၵေႃႈဢမ်ႇယၢမ်ႈပဵၼ်ၼင်ႇၵဝ်ႇၼႆၶႃႈၼေႃႈ။ ၵူၺ်းၵႃႈ ၵမ်ႈၽွင်ႈၵေႃႈတေပဵၼ်ၼႆၶႃႈၼေႃႈ။ ၵွပ်ႈဝႃႈ ၵူၼ်းႁဝ်းၶႃႈ ၵေႃႉလႂ်ၵေႃႉၼႆႉ ပေႃးဝႃႈမႃးၼင်ႈတြႃးၼႆ တေဢမ်ႇမိူၼ်ၵၼ်ၶႃႈၼေႃႈ။ မၼ်းတေၼႄဢမ်ႇမိူၼ်ၵၼ်ၼႆၶႃႈၼေႃႈ။ ၵမ်ႈၽွင်ႈၵေႃႈတေၶူမ်းတေၵၢႆႇ ၸွမ်းၼိူဝ်ႉၸွမ်းတူဝ်ႁဝ်းၼႆၶႃႈၼေႃႈ။ တႆႇလွမ်ႈလွမ်ႈလႅမ်ႈလႅမ်ႈၼႆၶႃႈၼေႃႈ။ ၵမ်ႈၽွင်ႈၵေႃႈတေၸဵပ်း ၵမ်ႈၽွင်ႈၵေႃႈ ၶႃၼႆႉ ၼႃတိုမ်ႇၵိုမ်ႇဝႆႉၵေႃႈမီးၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ ၸိူင်ႉၼင်ႇၶႃႈဝႃႈၼၼ်ႉၶႃႈၼေႃႈ ၵူမ်ႈလူင်း ၵူမ်ႈလူင်း ၵူမ်ႈလူင်းတိၵ်းတိၵ်းၼႆၶႃႈၼေႃႈ။ ဢၼ်တေႃႇပေႃးထိုင် တီႈႁဝ်းၶႃႈၼင်ႈၶႆႇၵုတ်ႇဝႆႉၼၼ်ႉၶႃႈၼေႃႈ တီႈၶႃႁဝ်းၶႃႈၼၼ်ႉၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ ၵိူင်းၵႂႃႇတၢင်းလင်ႁဵတ်းၼႆတိၵ်းတိၵ်းၶႃႈၼေႃႈ။ တေပဵၼ်ၸိူင်ႉၼႆၶႃႈၼေႃႈ။ တေမီး ၼိုင်ႈၵေႃႉပဵၼ်ၼိုင်ႈမဵဝ်း တေဢမ်ႇမိူၼ်ၵၼ်ၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ ပေႃးဝႃႈၼင်ႈႁိုင်မႃးၼႆ မၼ်းတေသၼ်ႇၶႃႈၼေႃႈ။ သၼ်ႇၸိူင်ႉၼႆၵေႃႈမီးၶႃႈ။ ပေႃးဝႃႈႁဝ်းၶႃႈၵႂႃႇၶဝ်ႈၵၢၼ်တြႃးၼႆ တေႁၼ်ၸေးၼႆၶႃႈၼေႃႈ ဝႃႈၵူၼ်းႁဝ်းၶႃႈ ၵေႃႉလႂ်ၵေႃႉ တီႈမႃးၼင်ႈတြႃးၼႆ တေဢမ်ႇမိူၼ်ၵၼ်ၼႆၶႃႈၼေႃႈ။ ၽႂ်သေဢမ်ႇဝႃႈၶႃႈၼေႃႈ ပေႃးဝႃႈပီႈၼွင်ႉၶႃႈၼင်ႈတြႃးသေၵေႃႈ ပေႃးဝႃႈထူပ်းၺႃး မိူၼ်ၸိူင်ႉၼင်ႇၶႃႈဝႃႈၵႂႃႇမိူဝ်ႈၵႆႈၶႃႈၼေႃႈ ၵူမ်ႈလူင်း ၵူမ်ႈလူင်း ၵူမ်ႈလူင်းတိၵ်းတိၵ်းၼႆ ပိူင်လူင်ၼႆႉ ပေႃးဝႃႈၶႂ်ႈမၼ်းႁၢႆ တေလႆႈမီးသတိၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၼင်ႈတြႃးၼႆ ႁဝ်းၶႃႈတေလႆႈမီးသတိၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈႁဝ်းၶႃႈၼင်ႈတြႃးသေၵေႃႈ သတိႁဝ်းၶႃႈၼၼ်ႉ မၼ်းႁႅင်းယႂ်ႇၼႆၶႃႈၼေႃႈ။ သတိႁဝ်းၶႃႈဢမ်ႇတဵမ်ထူၼ်ႈလီလႄႈၼႆ မၼ်းၵႆႉပဵၼ်မိူၼ်ၸိူင်ႉၼင်ႇဝႃႈ ပေႃးဝႃႈၸႂ်ႁဝ်းၶႃႈၼိမ်မႃးၼႆၵေႃႈ ၵမ်းၼၼ်ႉၵေႃႈ ၼႃႈႁဝ်းၶႃႈလႆႈတေၵူမ်ႈလူင်း ၵူမ်ႈလူင်း ၵူမ်ႈလူင်း ၸိူင်ႉၼႆတိၵ်းတိၵ်းၶႃႈၼႃႇ တေပဵၼ်ၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်လွၵ်းလၢႆးၵႄႈမၼ်းၼႆၶႃႈၼေႃႈ။ ပေႃးဝႃႈပီႈၼွင်ႉႁဝ်းၶႃႈ ၽႂ်ၵေႃႈလႆႈသေဢမ်ႇဝႃႈၶႃႈၼေႃႈ ပေႃးဝႃႈၼင်ႈတြႃးၼႆ ပေႃးဝႃႈမၼ်းပဵၼ်ၸိူင်ႉၼႆမႃးၼႆ ပီႈၼွင်ႉႁဝ်းၶႃႈ တေလႆႈဝႆႉသတိၼႆၶႃႈၼေႃႈ။ ပေႃးၸိူင်ႉၼင်ႇပီႈၼွင်ႉၶႃႈၼင်ႈ ဢဝ်မိုဝ်းသၢၼ်ၵၼ်ယဝ်ႉၵေႃႈ ၼင်ႈတူၺ်းလူမ်းၶဝ်ႈလူမ်းဢွၵ်ႇ ပေႃးဝႃႈမၼ်းၵူမ်ႈလူင်း ၵူမ်ႈလူင်းၵေႃႈ ပီႈၼွင်ႉၶႃႈၵေႃႈ လုၵ်ႉၶိုၼ်ႈ လုၵ်ႉၶိုၼ်ႈၶိုၼ်ႈ ၵူၺ်းၵႃႈ ပီႈၼွင်ႉၶႃႈ တေလႆႈသတိၸွမ်းၼႆၶႃႈၼေႃႈ ဝႃႈလုၵ်ႉယဝ်ႉ လုၵ်ႉယဝ်ႉ လုၵ်ႉယဝ်ႉ ၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ တေလႆႈႁူႉၼႆၶႃႈၼေႃႈ ႁူႉၸွမ်းၼႆၶႃႈၼေႃႈ။ ပေႃးဝႃႈမၼ်းထိုင်ၶိုၼ်း ၼင်ႈလီလီယဝ်ႉၼႆၵေႃႈ တူၺ်းလူမ်းၶဝ်ႈလူမ်းဢွၵ်ႇယဝ်ႉၵေႃႈ ႁႂ်ႈမီးသတိၼႆၶႃႈၼေႃႈ ယႃႇပေပၼ်မၼ်းၵူမ်ႈလူင်းၼႆၶႃႈၼေႃႈ တေပဵၼ်ၸိူင်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈမၼ်းႁၢႆၼႆၵေႃႈ ပီႈၼွင်ႉၶႃႈၵေႃႈ လုၵ်ႉယဝ်ႉၵေႃႈ ပႆတဵဝ်းၼႆၶႃႈၼေႃႈ ၶဝ်ႁွင်ႉပႆတဵဝ်းၼႆၶႃႈၼေႃႈ ပႆၵႂႃႇပႆၶိုၼ်းၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ႁွင်ႉဝႃႈ ၽၢႆႇသၢင်းၵျၢၼ်ႇၼႆၶႃႈၼေႃႈ ပႆၵႂႃႇပႆၶိုၼ်းၸိူင်ႉၼၼ်ယဝ်ႉ ၸင်ႇၵွႆႈမႃးၼင်ႈထႅင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်လွၵ်းလၢႆးၵႄႈ ပေႃးဝႃႈမိူဝ်ႈႁဝ်းၶႃႈၼင်ႈတြႃးသေၵေႃႈ တူဝ်ႁဝ်းၶႃႈ ၵူမ်ႈလူင်း ၵူမ်ႈလူင်း တၢင်းၼႃႈတိၵ်းတိၵ်း ဢမ်ႇၼၼ်ၵေႃႈ ငဵၵ်ႈၵႂႃႇ ငဵၵ်ႈၵႂႃႇတၢင်းလႂ်တိၵ်းတိၵ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ ဢဝ်လၢႆးၸိူင်ႉၼႆၵႄႈၼႆၶႃႈၼေႃႈ ဝႆႉသတိၼႆၶႃႈၼေႃႈ။ ယဝ်ႉၵေႃႈ မၼ်းၵေႃႈတေႁၢႆၵႂႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်လွၵ်းလၢႆးၵႄႈမၼ်းၼႆၶႃႈၼေႃႈ။ ဢဝ်ထမ်ႇမတြႃး ပွတ်းဢွၼ်ႇတွၼ်ႈၼိုင်ႈ မႃးၽၢၵ်ႇတွၼ်ႈထိုင်ပီႈၼွင်ႉႁဝ်းၶႃႈ တီႈမႃးလဵပ်ႈႁဵၼ်းတူၺ်း တီႈၶျွင်ႈယူႇထုပ်ႉၶႃႈ ၵဵဝ်ႇၸႂ် လွၵ်းလၢႆးႁဵတ်းၵၢၼ်တြႃး ၼင်ႈတြႃးၵႂႃႇၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေၵိုတ်းလိုဝ်ႈလၢႆးၵၢၼ် တၢင်းႁူႉတၢင်းႁၼ် ထမ်ႇမတြႃးၶႃႈ ဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။ ပေႃးဝႃႈၶလိပ်ႉတၢင်းၼႃႈမႃး တေမီးလွၵ်းလၢႆးၼင်ႈတြႃး ပုၵ်ႈလႂ်ႁူဝ်လႂ်ၼႆ ႁဝ်းၶႃႈၸင်ႇၵွႆႈမႃး လဵပ်ႈႁဵၼ်းတူၺ်းၵႂႃႇၸွမ်းၵၼ်ထႅင်ႈၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေၵိုတ်းလိုဝ်ႈလၢႆးၵၢၼ်ႁဝ်းၶႃႈဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။